ၸဝ်ႈမွၵ်ႉၵလၢၼ်ႇ လႄႈ ၸဝ်ႈသႃႇရိပုတ်ႉတရႃႇ ၸဝ်ႈသၼ်ႇၸယႃႉၼၼ်ႉႁႃႉ။ ၸဝ်ႈႁဝ်းႁဵတ်းႁိုဝ်ႁူႉၶႃႈလႃႇ။ ဝၢႆးသေတပႄးၶႃႈမႃးလဵပ်ႈႁဵၼ်းတီႈၸဝ်ႈႁဝ်းၼႆႉ တူဝ်ၶႃႈၵေႃႈၵႅၼ်ႇၶႂ်ႈထူပ်းၸဝ်ႈႁဝ်းၼႃႇ။ ၶႃႈၼႆႉမီးၶေႃႈထၢမ်ၶွင်ႉၶမ်ၸႂ်ဝႆႉတင်းၼမ် ၸွင်ႇၸဝ်ႈႁဝ်းတေတွပ်ႇပၼ်လႆႈယူႇႁိုဝ်။ လႆႈယူႇ။ ၸဝ်ႈဢဝ်သင်သေသွၼ်ပိူၼ်ႈ၊ လၵ်းၼမ်းၸဝ်ႈႁဝ်းသမ်ႉပဵၼ်ၸိူင်ႉႁိုဝ်။ ၵူၺ်းၵႃႈတွၼ်ႈတႃႇသုၼ်ႇတူဝ်ၶႃႈတႄႉ ၶႃႈၼႆႉဢမ်ႇတွၼ်ႉယုမ်ႇလၵ်းၼမ်းဢီႈသင်ၶႃႈ။ ၸဝ်ႈမၼ်ႈၸႂ်ယူႇႁႃႉဝႃႈ ၸဝ်ႈဢမ်ႇယုမ်ႇလၵ်းၼမ်းဢၼ်လႂ်သေလွင်ႈ။ ၸဝ်ႈယုမ်ႇဝႃႈၸဝ်ႈပဵၼ်ၽူႈဢမ်ႇယုမ်ႇလွင်ႈသင်ၼႆႁႃႉ။ မၼ်းပဵၼ်ၵႂၢမ်းလၢတ်ႈပိၼ်ႈၽူၼ်ၵူၺ်းၼႃႇ။ ဢမ်ႇၸႂ်ႈ၊ မၼ်းပဵၼ်တၢင်းဝူၼ်ႉၸဝ်ႈပၼ်ႇတူင်ႇဢိူဝ်ႈ။ ၶႃႈဢမ်ႇလႆႈထၢမ်ဝႃႈလွင်ႈၶႃႈယုမ်ႇဢမ်ႇယုမ်ႇၼႆလူင်ၼႆႉ။ ၶႃႈထၢမ်ဝႃႈလၵ်းၼမ်းၸဝ်ႈႁဝ်းပဵၼ်ဢီႈသင်ၼႆၵႂႃႇ။ မိူဝ်ႈလႂ်ၵေႃႈယဝ်ႉ ပေႃးဝႃႈၵူၼ်းႁဝ်းယိပ်းမၼ်ႈဝႆႉၼႂ်းလၵ်းၼမ်းၶွင်ၶဝ် မိူဝ်ႈၽွင်းၸိူင်ႉၼၼ်ၼၼ်ႉ တၢင်းလွတ်ႈလႅဝ်းၸဝ်ႈၵဝ်ႇၵေႃႈတေလူႉသုမ်း။ ၶဝ်တေယဵၼ်းပဵၼ်ၵူၼ်းဢတ်ႉတယႂ်ႇ။ ၶဝ်တေဝူၼ်ႉဝႃႈ လၵ်းၼမ်းၸဝ်ႈၵဝ်ႇၼၼ်ႉ ထုၵ်ႇမႅၼ်ႈၵူႈလွင်ႈ၊ ယုမ်ႇဝႃႈလွင်ႈယုမ်ႇယမ်ၶဝ်ၼၼ်ႉထုၵ်ႇမႅၼ်ႈ။ လိူဝ်သေလၵ်းၼမ်းၶဝ်ယဝ်ႉ တၢင်ႇၸိူဝ်းၽိတ်းမူတ်း။ လႄႈ မိူဝ်ႈပၢႆးဝူၼ်ႉႁဝ်းဢမ်ႇမီးလွင်ႈလွတ်ႈလႅဝ်းယဝ်ႉ ႁဝ်းတေၸပ်းယူႇတီႈပၢႆးဝူၼ်ႉဢၼ်လဵဝ်။ ၵူၼ်းႁဝ်းၵေႃႈ ဢတ်ႉတတေၼိုင်ႈၶႅၼ်းယႂ်ႇမႃးထႅင်ႈ ပဵၼ်ငဝ်ႈႁၢၵ်ႈ လွင်ႈတၢင်းႁဵတ်းၽိတ်းလႄႈလွင်ႈတၢင်းၶမ်ၸႂ်။ ၵၢၼ်ယုမ်ႇၼႂ်းလွင်ႈလႂ်လွင်ႈၼိုင်ႈ ပႅၵ်ႉသမ်ႉဝႃႈႁဝ်းယုမ်ႇဝႃႈႁဝ်းဢမ်ႇယုမ်ႇ ႁဵတ်းႁႂ်ႈႁဝ်းၸႂ်တိတ်းပႅၼ်ႈ။ တၢင်းဝူၼ်ႉၼႆႉမီးႁႅင်းယႂ်ႇၼႃႇ လႄႈမၼ်းမတ်ႉႁဝ်းဝႆႉ သမ်ႉပေႃးမၼ်ႈတိုင်ႈတိုင်ႈဢိူဝ်ႈ။ လွင်ႈၸပ်းသႂ်ႇပၢႆးဝူၼ်ႉဢၼ်လဵဝ်ၼၼ်ႉ ပဵၼ်ၶဵၼ်လူင်ႁႄႉၵင်ႈတႃႇပၢႆးဝူၼ်ႉႁဝ်းၶိုၼ်ႈယႂ်ႇ။ ပေႃးႁဝ်းၸူမ်ယူႇၼႂ်းၼၼ်ႉ ၽၵ်းတူဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၵေႃႈ မၼ်းတေဢမ်ႇပိုတ်ႇ။ ယဝ်ႉၵူၼ်း